ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၵပ်းသိုပ်ႇပၼ်ၼႆၵေႃႈ ၶဝ်ဝႅပ်ႉႁႃငိုၼ်းပဵၵ်ႉၵွႆႇၼႆၶႃႈၼေႃႈ။ ငိုၼ်းပဵၵ်ႉၵွႆႇၼႆၶႃႈၼေႃႈ ၼႆၶႃႈ BTC ဢၼ်ၶဝ်ဝႃႈၼႆၶႃႈၼေႃႈ ၼႆၶႃႈၼေႃႈ။ တေပဵၼ်ဝႅပ်ႉဢၼ်ၼႆႉၶႃႈၼေႃႈ ပွၼ်ႇတီႇၼႆၶႃႈၼေႃႈ ဢၼ်ၼႆႉၶႃႈၼေႃႈ ၼႆၶႃႈ။ ႁဝ်းၶႃႈမႃးတူၺ်းတီႈၶဝ်ၸၢႆႇပိူၼ်ႈၼႆၵေႃႈ တဵၵ်းတီႈသၢမ်ၶိတ်ႇၼႆၶႃႈၼေႃႈ ဝႃႈၶဝ်ၸၢႆႇၼႆၶႃႈၼေႃႈ ၼႆၶႃႈ တဵၵ်းၶဝ်ႈၼႆၶႃႈ ၼႆၶႃႈ။ ၶဝ်ၵေႃႈ ယင်းၸၢႆႇပၼ်ပိူၼ်ႈယူႇၼႆၶႃႈၼေႃႈ ၼႆၶႃႈၼေႃႈ။ မိူဝ်ႈဝၼ်းၼႆႉၼႆၶႃႈၼေႃႈ ဝၼ်းထီႉ 26 5 လိူၼ် 2021 ၶႃႈၼေႃႈ ၶၢဝ်းယၢမ်း 9 မူင်းၶႃႈၼေႃႈ ၵေႃႈပိူၼ်ႈထွၼ်ၵႂႃႇယဝ်ႉ 0.006 ၼႆၶႃႈၼေႃႈ ၼႆၶႃႈ ၶႃႈ။ ပေႃးဢူၺ်းၵေႃႉၶဝ်သူၼ်ၸႂ် ၶႂ်ႈၶဝ်ႈမႃးၶုတ်းၸၢမ်းတူၺ်းၵေႃႈ ၶဝ်ႈမႃးၶုတ်းၵၼ်ၼႆၶႃႈၼေႃႈ ၶႃႈ။ ၶႃႈတေဢဝ်လိင်ႉမၼ်းဝၢင်းပၼ်တီႈတႂ်ႈၼႆႉၼႆၶႃႈ။ ဢၼ်ၼႆႉၵေႃႈတေပဵၼ် ဢၼ်ၼႆႉၶႃႈၼေႃႈ တေပဵၼ်ဢၼ်ၶႃႈၶုတ်းလႆႈယၢမ်းလဵဝ်ၼႆၶႃႈၼေႃႈ ၼႆၶႃႈ ၼႆၶႃႈ။ ၶႃႈၵေႃႈလႆႈယဝ်ႉ 0.002 ၶႃႈၼေႃႈ။ မၼ်းတေထွၼ်ယူႇတီႈတႅမ်ႇသုတ်း 0.005 ၶႃႈၼေႃႈ 0.005 ၶႃႈၼေႃႈ။ ပေႃးၵေႃႉၶဝ်လႆႈ 0.005 ၵေႃႈထွၼ်လႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၶဝ်ၼႄဝႆႉပၼ်ဝႃႈ 1 ဝၼ်းႁဝ်းၶႃႈတေၶုတ်းလႆႈၵႃႈႁိုဝ်ၼႆၶႃႈၼေႃႈ ၼႆၶႃႈၼေႃႈ။ ၼႆႉၵေႃႈ 1 ဝၼ်းႁဝ်းၶႃႈၵေႃႈတေၶုတ်းလႆႈယူႇ 72,000 ၼႆၶႃႈၼေႃႈ 0.00072 ၶႃႈၼေႃႈ။ ဢၼ်ၼႆႉၵေႃႈ 72,000 ၶႃႈၼေႃႈ 1 ဝၼ်းၼႆၶႃႈၼေႃႈ ၶႃႈ။ ဢၼ်ၼႆႉၵေႃႈတေမီး ၶုၼ်ထူၼ်းၼႆႉၶႃႈ ၶႃႈတေဢမ်ႇၼႄပၢႆးယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းထုၵ်ႇလီမႃးလူင်းထူၼ်းတီႈၼႆႈၼႆၶႃႈၼေႃႈ။ ၵူၺ်းမၼ်းမီးၵႂၢမ်းသုမ်းၼမ်ၼႆၶႃႈၼေႃႈ။ မၼ်းမီးတႃႇသုမ်းၼမ်ၶႃႈၼေႃႈ။ တႃႇသုမ်းမၼ်းသုင်ၼႆၶႃႈၼေႃႈ ၼႆၶႃႈၼေႃႈ။ ႁဝ်းၶႃႈမႃးႁဵတ်းၾရီးၾရီးၵွၼ်ႇၼႆၶႃႈၼေႃႈ ၼႆၶႃႈၼေႃႈ။ ၶႃႈ ပေႃးၵေႃႉၶဝ်ၶဝ်ႈမႃးၶႃႈၼေႃႈ လၢႆးသမၵ်ႉၶဝ်ႈမၼ်းၵေႃႈဢမ်ႇယၢပ်ႇၶႃႈၼေႃႈ။ ၶႃႈတေဢွၵ်ႇႁႂ်ႈၶိုၼ်းမႄးသမၵ်ႉၶဝ်ႈမႃးလႄႈၶႃႈၼေႃႈ။ ၼႆၶႃႈ။ ယဝ်ႉၵေႃႈ ပေႃးၵေႃႉၶဝ်တဵၵ်းလိင်ႉတီႈတႂ်ႈၼႆႉၶဝ်ႈမႃးၶႃႈၼေႃႈ ၼႆၶႃႈ။ တဵၵ်းသတၢတ်ႉၼဝ်ႇၶႃႈၼေႃႈ။ ယဝ်ႉၵေႃႈ ၵွပ်ႉပီႇလိင်ႉထူင်ငိုၼ်းဢူၺ်းၵေႃႉၶဝ်ၼႆၶႃႈၼေႃႈ BTC Wallet ၼႆၶႃႈၼေႃႈ။ ဢူၺ်းၵေႃႉၶဝ်ၸႂ်ႉထူင်ငိုၼ်းဢၼ်လႂ် ဢမ်ႇၼၼ် ၸႂ်ႉၵွႆႇပဵတ်ႉၵေႃႈလႆႈၼႆၶႃႈၼေႃႈ။ ၵွႆႇပဵတ်ႉၼႆၶႃႈၼေႃႈ ၼႆၶႃႈ။ ၵွႆႇပဵတ်ႉၵဵပ်းဢၼ်ၼႆႉၼႆၶႃႈၼေႃႈ ၶႃႈ။ ၵေႃႈ ၵွပ်ႉပီႇဢဝ်မႃးၶႃႈၼေႃႈ။ ၵွပ်ႉပီႇယဝ်ႉၵေႃႈ မႃးဝၢင်းဝႆႉတီႈၼေႃႈ ၼႆၶႃႈ။ ၵွပ်ႉပီႇဢဝ်မႃးၶႃႈ။ ၼႆၶႃႈ ဝၢင်းၵေႃႈ တဵၵ်းသတၢတ်ႉၶႃႈ တဵၵ်းတီႈသတၢတ်ႉၼႆၶႃႈၼေႃႈ ၼႆၶႃႈ တဵၵ်းသတၢတ်ႉၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ တေၶဝ်ႈမႃးၼႂ်းၼႆႉၶႃႈၼေႃႈ ၼႆၶႃႈ ၶႃႈ။ ယဝ်ႉၵေႃႈ ပေႃးၶဝ်ႈမႃးမႂ်ႇမႂ်ႇ တဵၵ်းၶဝ်ႈမႃးၼႆၵေႃႈ မၼ်းၵေႃႈမႃးတဵၵ်းတီႈၼႆႈၶႃႈ တီႈပုမ်ႇတီႈၼႆႈၶႃႈၼေႃႈ။ တဵၵ်းမၼ်းတေဢွပ်ႉၼႆၶႃႈၼေႃႈ။ ႁဝ်းၵေႃႈမႃးတဵၵ်းတီႈၼႆႈ မၼ်းတေပဵၼ်ဢၼ်ၼႆႉၶႃႈၼေႃႈ ဢွပ်ႉၼႆၶႃႈၼေႃႈ။ ႁဝ်းၵေႃႈတဵၵ်းဢွၼ်ႇၶႃႈၼေႃႈ။ ၶႃႈ ၼႆၶႃႈၼေႃႈ မၼ်းၵေႃႈတေႁဵတ်းၵၢၼ်ၶႃႈၼေႃႈ။ ႁဝ်းၶႃႈ ပေႃးၶႃႈႁဵတ်းၼႆယဝ်ႉၼႆၵေႃႈ ႁဵတ်းၼႆ ႁဝ်းၵေႃႈပႂ်ႉႁႂ်ႈတဵမ်ၼႆၶႃႈၼေႃႈ။ ဢမ်ႇလႆႈႁဵတ်းသင်ဢီႈမဵဝ်းၶႃႈၼေႃႈ။ ဢမ်ႇလႆႈမႃးတဵၵ်းဢီႈသင်ၶႃႈၼေႃႈ။ ၼႆၶႃႈ တဵၵ်းမိူၼ်ၶႃႈဝႃႈ မၼ်းၵေႃႈႁဵတ်းၵေႃႈယဝ်ႉၶႃႈၼေႃႈ။ ၼႆၶႃႈ ႁဝ်းပႂ်ႉႁႂ်ႈတဵမ် 0.005 ဢၼ်ၼႆႉၶႃႈၼေႃႈ။ ပႂ်ႉတွင်းပိူဝ်ႈတဵမ်ၶႃႈၼေႃႈ။ တဵၵ်းဢွၵ်ႇၵႂႃႇၼႆၵေႃႈလႆႈၶႃႈၼေႃႈ။ ၸိူဝ်းဝႃႈတေမႃးပႂ်ႉတီႈၼႃႈ ဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈၵေႃႈပႂ်ႉႁႂ်ႈမၼ်းတဵမ်ၼႆၶႃႈၼေႃႈ။ ပွႆႇဝႆႉၼၼ်ႉၶႃႈၼေႃႈ။ ပွႆႇဝႆႉမိူၼ်ႁဝ်းဢဵၼ်ၶႃႈၼေႃႈ။ ႁႂ်ႈၼႆ ႁဝ်းၵေႃႈဢဵၼ်တႃႇဢၼ်ၵေႃႈလႆႈၼႆၶႃႈၼေႃႈ။ ပေႃးဝႃႈ တွင်းဝႃႈ 7 ဝၼ်း ႁဝ်းၶႃႈတေဝႆႉ 7 ဝၼ်း ၸင်ႇၶႂ်ႈမႃးတူၺ်းၶႃႈ။ ပေႃးတဵမ် 7 ဝၼ်း မိူၼ်ၵေႃႈ 5 ဝၼ်းၶႃႈၼေႃႈ။ 3 ဝၼ်း 4 ဝၼ်း မႃးတူၺ်းၼႆၵေႃႈ ပေႃးတဵမ် ႁဝ်းၵေႃႈတဵၵ်းထွၼ် တဵၵ်းတီႈ ဝိတ်ႉတရေႃး ၼႆၶႃႈၼေႃႈ။ ထွၼ်ငၢႆႈငၢႆႈၶႃႈၼေႃႈ။ တဵၵ်းတီႈ ဝိတ်ႉတရေႃး ၼႆၶႃႈၼေႃႈ။ ဝိတ်ႉတရေႃး ၼႆၵေႃႈ လဵဝ်ၶႃႈတေတဵၵ်းၼႆၶႃႈၼေႃႈ။ မၼ်းၵေႃႈပႆႇထိုင်ၼႆၶႃႈၼေႃႈ။ ၼႆၶႃႈ မၼ်းဝႃႈ မၼ်းထွၼ်ၶမ်ႈတႅမ်ႇယူႇတီႈ 0.005 BTC ၼႆႉ ၵူၺ်းၵႃႈ မိူဝ်ႈလဵဝ်ၶႃႈ မီးယူႇတီႈ 0.002 ၶႃႈၼေႃႈ။ ၶႃႈတိုၵ်ႉမီးသွင် ၵေႃႈထိုင်သၢမ်ၶႃႈၼေႃႈ။ ပေႃးမၼ်းတဵမ်မႃးလႄႈ ၶႃႈတေမႃးထွၼ်ၶႃႈၼေႃႈ။ ပေႃးဝႃႈထွၼ်ၼႆၵေႃႈ တဵၵ်းၵွမ်ႇၾၼ်းၼႆၶႃႈၼေႃႈ။ ပေႃးဢမ်ႇထွၼ်ၼႆၵေႃႈ ၵႅၼ်ႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပႆႇထွၼ်လႆႈၼႆၶႃႈၼေႃႈ။ တဵၵ်းၵႅၼ်ႇၼႆၶႃႈၼေႃႈ။ ၼႆၶႃႈ ၶႃႈ 1 ဝၼ်း ႁဝ်းၶႃႈၵေႃႈ တေလႆႈယူႇ တီႈၶဝ်ၼႄဝႆႉၼႆၶႃႈၼေႃႈ။ ၶႃႈ ၵေႃႈမီးၵႃႈၼႆႉၼႆၶႃႈၼေႃႈ။ ပေႃးဝႃႈသူၼ်ၸႂ် ၶႂ်ႈၶဝ်ႈမႃးၶုတ်းၸၢမ်းတူၺ်းၼႆၵေႃႈ ၶဝ်ႈမႃးၶုတ်းၵၼ်ၼႆၶႃႈၼေႃႈ။ မိူဝ်ႈလဵဝ် ရႃးၶႃး ၵႃႈၶၼ်မၼ်းၶႃႈၼေႃႈ။ ၵႃႈၶၼ်မၼ်း 1 BTC ၼႆႉၵေႃႈ မၼ်းၵေႃႈသုင်ၼႃႇၼႆၶႃႈၼေႃႈ။ ၶိုၼ်ႈၵႂႃႇတိၵ်းတိၵ်းၶႃႈၼေႃႈ။ ဢၼ်ၼႆႉ 1 ဝၼ်း ႁဝ်းၶႃႈၵေႃႈ တေလႆႈယူႇၵႃႈၼႆႉၶႃႈၼေႃႈ။ ၼႆၶႃႈ ပဵၼ်ငိုၼ်းထႆးၵေႃႈ တေလႆႈၵႃႈၼႆႉၶႃႈၼေႃႈ။ ၼႆၶႃႈ ၼႆၶႃႈ 0.0072 ၶႃႈၼေႃႈ။ ပေႃးဝႃႈ 0.005 ၶႃႈၼေႃႈ ႁဝ်းၶႃႈတေလႆႈၵႃႈႁိုဝ်ၼႆၶႃႈၼေႃႈ။ ၶႃႈ တေလႆႈယူႇ 6,000 ပၢႆၼႆ ပႂ်ႉတူၺ်းၼႆၶႃႈၼေႃႈ။ မၼ်းၵေႃႈတေၸၢႆႇႁၢမ်ႈၸၢႆႇၼႆၶႃႈၼေႃႈ။ ၵေႃႈမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ဝႆႉၵွၼ်ႇၼႆၶႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ဢမ်ႇလႆႈသုမ်းၶၢဝ်းယၢမ်းယၢင်ႇၶႃႈၼေႃႈ။ ၶဝ်ၵေႃႈတဵၵ်းၶဝ်ႈမႃးတူၺ်း ၵေႃႈၵႃႈဝႃႈ ၶဝ်ၼႄဝႆႉၼႂ်းၼႆႉၶႃႈၼေႃႈ။ မၼ်းၵေႃႈၸၢႆႇယူႇၼႆၶႃႈၼေႃႈ။ ၼႆၶႃႈ ပေႃးၶႂ်ႈႁူႉဝႃႈ မၼ်းၸၢႆႇဢမ်ႇၸၢႆႇၼႆၼႆၶႃႈ တဵၵ်းၶဝ်ႈမႃးတီႈသၢမ်ၶိတ်ႇၼႆၶႃႈၼေႃႈ။ ဢၼ်ၶဝ်ၸၢႆႇၵႂႃႇပိူၼ်ႈ ပၼ်ပိူၼ်ႈၸိူဝ်းၼၼ်ႉၶႃႈၼေႃႈ။ ၼႆၶႃႈ ၼႆၶႃႈ တဵၵ်းၶဝ်ႈတူၺ်းတီႈၼႆႈ ၼႆၶႃႈ တဵၵ်းၶဝ်ႈတဵၵ်းတီႈၼႆႈၶႃႈၼေႃႈ။ ဢၼ်ပိူၼ်ႈထွၼ်ၵႂႃႇၸိူဝ်းၼၼ်ႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈ ၼႆၶႃႈ ၼႆၶႃႈၼေႃႈ။ ထွၼ်ၵႂႃႇမိူဝ်ႈ 9 မူင်း မိူဝ်ႈၵၢင်ၼႂ်ၶႃႈၼေႃႈ။ 9 မူင်းမိူဝ်ႈလႂ်တႄႉ ၶဝ်ၵုမ်ႇလၢတ်ႈၶႃႈၼေႃႈ။ ထၢင်ႇတေပဵၼ်ၼႂ်းမိူဝ်ႈၵၢင်ၼႂ်ၶႃႈၼေႃႈ ၼႆၶႃႈ။ မၼ်းထွၼ်ၵႂႃႇၵႃႈၼႆႉၶႃႈၼေႃႈ ၼႆၶႃႈ။ ပိူၼ်ႈတေ ထၢင်ႇၼႆႉ ပိူၼ်ႈတေလူင်းတိုၼ်းၶႃႈၼေႃႈ ၼႆၶႃႈၼေႃႈ ၸိူင်ႉၼႆၶႃႈၼေႃႈ ၼႆၶႃႈ။ တေမီးလၢႆဢၼ်ၶႃႈၼေႃႈ။ ပေႃးဝႃႈၶဝ်ထွၼ်ဢေႇ ၶဝ်လူင်းတိုၼ်းၼႆ ၶဝ်တေထွၼ်ၶမ်ႉတႅမ်ႇၵႃႈၵေႃႈလႆႈၼႆၶႃႈၼေႃႈ ၼႆ။ ႁဝ်းၶႃႈလူင်းတိုၼ်း ႁဝ်းၵေႃႈတေထွၼ်ၶမ်ႉတႅမ်ႇ 0.005 ၶႃႈၼေႃႈ ၼႆၶႃႈ။ ၵေႃႈပိူၼ်ႈၵေႃႈထွၼ် ၶဝ်ၵေႃႈၸၢႆႇယူႇၼႆၶႃႈၼေႃႈ ၼႆၶႃႈ။ ၼႆႉ ၸၢႆႇယူႇၼႆၶႃႈၼေႃႈ ၼႆၶႃႈ။ ပေႃးမႃးတူၺ်းၼၼ်ႉၵေႃႈ ၶဝ်ႈမႃးယၢင်ႇ ၶဝ်ႈမႃးၶုတ်းၵၼ်တူၺ်းၼႆၶႃႈၼေႃႈ။ ႁဝ်းၵေႃႈ ယူႇၸၢင်ႈလႆႈငိုၼ်း ၵႃႈႁွင်ႈၼႆၶႃႈၼေႃႈ ၵႃႈႁွင်ႈ ၵႃႈတၢင်းၵိၼ်ၼႆၶႃႈၼေႃႈ ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၼိုင်ႈၼႆၶႃႈၼေႃႈ ၶႃႈ။ ပေႃးဝႃႈၸိူၵ်ႈၶလိပ်ႉၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၼႆၶႃႈၼေႃႈ ၶႃႈ။ မႂ်ႇသုင်ၶႃႈ ၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၼႆၶႃႈၼေႃႈ။ ပေႃးဢမ်ႇပွင်ႇၸႂ်ၼႆၵေႃႈ ထၢမ်ၶဝ်ႈမႃးလႆႈ တႂ်ႈၶွမ်ႇမႅၼ်ႉၼႆႉလႆႈၼႆၶႃႈၼေႃႈ ၶႃႈ။ မႂ်ႇသုင်ၶႃႈ။